မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 24 5 လိူၼ် ပီ 2026 ၼႆႉၶႃႈၼေႃႈ။ မႃးႁူပ်ႉၺႃးၶၢဝ်ႇၸၢႆးဝၼ်း လူတ်ႈယုင်ႈ ၶၢဝ်ႇယၢမ်းၵၢင်ၼႂ်ၸဝ်ႉ ဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ လွင်ႈတၢင်းၸိူဝ်းၼႆႉၵေႃႈ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶၸဝ်ႈလႄႈ ပထမီႇၵေႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸၢဝ်းၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇ ဢၼ်ဝႃႈ SSPP ႁႄႉႁၢမ်ႈ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဢမ်ႇပၼ်သိတ်ႉႁႄႉၵင်ႈ ယႃႈၶုမ်းသၼ်ထေႇ ဢၼ်ဝႃႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလီၵဝ်ၶႃႈ။ လွင်ႈတၢင်းၸိူဝ်းၼႆႉၵေႃႈ မၼ်းတေပဵၼ်လွင်ႈလီ လႄႈ လွင်ႈသိုပ်ႇၸိူဝ်ႉၶိူဝ်းႁဝ်းၶႃႈ တေၼမ်ၽိူမ်ႉၶိုၼ်ႈမႃး။ ၵူၺ်းၵႃႈ ၶႃႈႁဝ်းႁၼ်ထိုင်ဝႃႈ ၼႂ်းၶၢဝ်းတၢင်းဢၼ်ၼႆႉ ၼႂ်းၶၢဝ်းတၢင်းဢၼ် SSPP ႁဝ်းၶႃႈ ႁဵတ်းၵၢၼ်မိူင်းၵၢၼ်သိုၵ်းမႃးၼႆႉၼႃႇ ဢၼ် SSPP ႁဝ်းၶႃႈ ႁဵတ်းၶၢဝ်းတၢင်းၵၢၼ်မိူင်းၵၢၼ်သိုၵ်းမႃးၼႆႉ ၶၢဝ်းတၢင်းလၢႆသိပ်းပီမိူင်းႁဝ်းၶႃႈ။ ၵူၺ်းၵႃႈ ဢၼ်သူၸဝ်ႈၵႂႃႇႁႄႉႁၢမ်ႈ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဝႃႈၼၼ်ႉ သူဢမ်ႇလူဝ်ႇလႆႈႁႄႉႁၢမ်ႈၶႃႈ။ ၵူၺ်းၵႃႈ ဢၼ်သူလူဝ်ႇလႆႈႁဵတ်းၼၼ်ႉ ၶႃႈႁဝ်းတေမႃးသပ်းလႅင်းၼႄဢိတ်းၼိုင်ႈ။ ၼိုင်ႈ ၼႂ်းဝၼ်းမိူဝ်ႈၼႆႉ ဢၼ်သူလူဝ်ႇလႆႈႁဵတ်းၼၼ်ႉ တေလႆႈၽေႃႇၼမ်ႉၼႄတူဝ် လွင်ႈဢၼ်ႁႄႉၵင်ႈလႄႈ ဢမ်ႇလႆႈၶီႇၼဵၵ်းတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်း ယဝ်ႉၵေႃႈ လုၵ်ႈလၢင်းၵၢင်တဝ်ႈပိူၼ်ႈ ဢၼ်လႆႈဢဝ်ၵႂႃႇသၢင်ႈၼီႈသၢႆၼီႈပၼ်သိုၵ်းဝႃႉၼၼ်ႉ ဢဝ်မႃးပွႆႇပၼ် ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၶဝ်ၶိုၼ်း။ ဢၼ်ၼႆႉ ၶႃႈႁဝ်းဝူၼ်ႉဝႃႈ ပဵၼ်လွင်ႈဢၼ်လူဝ်ႇႁဵတ်းဝႆးဝႆး လႄႈ လူဝ်ႇႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁၼ်ၵမ်းသိုဝ်ႈၶႃႈၼႃႇ။ လူဝ်ႇလႆႈႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁၼ်ၵမ်းသိုဝ်ႈၶႃႈ လွင်ႈၼႆႉ။ ၵမ်းၼႆႉ ပေႃးၶႃႈမႃးထတ်းတူၺ်းၸိူင်ႉၼႆယဝ်ႉၼႆ ၵမ်းၼႆႉ SSPP ႁဵတ်းသင်လႄႈ လၢတ်ႈဢွၵ်ႇမႃးၸိူင်ႉၼႆ ဢမ်ႇပဵၼ်လွင်ႈလီႁႃႉၼႆ ပဵၼ်လွင်ႈလီၶႃႈ။ ၵူၺ်းၵႃႈ လွင်ႈႁႂ်ႈမၼ်းလီၵႂႃႇၼႆႉၼႆ ယႃႇပေၶီႇၼဵၵ်းတဵၵ်းတဵင် ယႃႇပေမိပ်ႇငႅၼ်း ပေႃႈမႄႈပီႈၼွင်ႉၵူၼ်းမိူင်း ၸိူင်ႉၼၼ်ၸိူင်ႉၼႆၼႆႉ။ ၵူၼ်းမိူင်းတႆးႁဝ်းလူတ်းယွမ်းၼၼ်ႉ ဢမ်ႇၸႂ်ႈဝႃႈ ယွၼ်ႉပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇၶႂ်ႈမီးလုၵ်ႈလီလၢင်း ဢမ်ႇၶႂ်ႈႁဵတ်းၵၢၼ် ၶၢၼ်ႉႁဵတ်းၵၢၼ် ဢမ်ႇၶႂ်ႈမီးလုၵ်ႈသိုပ်ႇၸိူဝ်ႉၶိူဝ်းၼႆ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ ဢၼ်ပိူၼ်ႈဢမ်ႇၶႂ်ႈမီးလုၵ်ႈမီးလၢင်းၼႆႉ ၵွပ်ႈသင်လႃႇ၊ ၵွပ်ႈပႃႇတီႇမႂ်ႇသုင်ၸိုင်ႈတႆး သိုၵ်းၶူဝ်းၶဵဝ် မိပ်ႇငႅၼ်းၵူႈလၢႆးလၢႆးလႄႈ တႃႇတေႁႃၵိၼ်လဵင်ႉတွင်ႉၵေႃႈယၢပ်ႇ၊ တႃႇတေမီးလုၵ်ႈမႃးႁေ တႃႇတေလႆႈၸႂ်ႉၵိၼ်ၵေႃႈယၢပ်ႇ။ ဢၼ်ၼႆႉလႄႈ ၵူၼ်းမိူင်းႁဝ်းၶႃႈ ဢမ်ႇၶႂ်ႈမီးလုၵ်ႈမီးလၢင်းၶဝ်ၼႃႇ။ ပေႃးသူၸဝ်ႈဢမ်ႇပႆႇႁူႉတီႈပွင်ႇမၼ်းၼႆ ၵဝ်ၶႃႈၸၢႆးဝၼ်း ယွၼ်းသပ်းလႅင်းၼႄသူၸဝ်ႈဢိတ်းၼိုင်ႈ။ ဢၼ်သူလူဝ်ႇလႆႈႁဵတ်းလႄႈ မူၼ်ႉမႄးၼၼ်ႉ ငၢႆႈဢိတ်းၵူၺ်းၶႃႈ။ ၵူၺ်းၵႃႈ တွင်းသူတေႁဵတ်းလႆႈႁိုဝ်ၼႆၼၼ်ႉၵူၺ်း။ ၵူၼ်းမိူင်းၼၼ်ႉ ၽွမ်ႉတႃႇတေႁဵတ်းလႆႈတႃႇသေႇၶႃႈ။ ၵူၼ်းမိူင်းတႆးပွတ်းႁွင်ႇႁဝ်း ဝၢၼ်ႈႁၢမ်းႁိူၼ်းႁၢမ်းပဝ်ႇ ၼမ်မႃးတႄႇမိူဝ်ႈပၢၼ် RCSS ယူႇပွတ်းႁွင်ႇ ႁႄႉလႆႈၶိုၼ်းထွႆလူင်းမႃးၼၼ်ႉ ဝၢၼ်ႈလႂ်ႁၢမ်း ဝၢၼ်ႈလႂ်ဢမ်ႇႁၢမ်းၼႆ တႃသူၸဝ်ႈၵေႃႈ တေဢမ်ႇမွတ်ႇၵဝ်ၶႃႈၼေႃႈ၊ တေႁၼ်ၵႂႃႇၵူႈတီႈၵဝ်။ ၵူၺ်းၵႃႈ ႁဵတ်းသင်လႄႈ သမ်ႉမႃးဝႃႈ ၵူၼ်းမိူင်းၼၼ်ႉ ပဵၼ်ၸိူင်ႉၼႆ၊ ၵူၼ်းမိူင်းၶႂ်ႈၸွႆႈထႅမ်ၵၢၼ်သိုၵ်း ၸွႆႈထႅမ်မႃး ၶၢဝ်းတၢင်းလၢႆသိပ်းပီယဝ်ႉ တွင်းမၼ်းလီၶိုၼ်ႈမႃးၶႃႈၼႄႇၼႆ။ ဢၼ်ၼႆႉ သူလူဝ်ႇလႆႈၵႄႈၶႆမူၼ်ႉမႄးၶႃႈဢေႃႈ၊ လူဝ်ႇလႆႈမူၼ်ႉမႄးဝႆးဝႆးၶႃႈ လွင်ႈၼႆႉ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢမ်ႇၶႂ်ႈၵိူတ်ႇလုၵ်ႈဢွၵ်ႇမႃးၼၼ်ႉ ၵိူတ်ႇဢွၵ်ႇမႃးယဝ်ႉ တိုၵ်ႉမႅၼ်ႈၽွင်းလီႁၵ်ႉ သူသမ်ႉဝႃႈ တေဢဝ်ၵႂႃႇၶိုၼ်ႈႁူင်းႁဵၼ်း တေဢဝ်ၵႂႃႇၼၼ်ႉၼႃႇ တီႈတႄႉတႄႉၼၼ်ႉ လၢတ်ႈသိုဝ်ႈသိုဝ်ႈဝႃႈ ႁဝ်းထုၵ်ႇၼီႈတိၵ်း ႁဝ်းထုၵ်ႇၼီႈထုၵ်ႇၶွတ်ႇပိူၼ်ႈ ၼမ်ၼႃႁႅင်းလႄႈ ႁဝ်းဢမ်ႇၸၢင်ႈဢဝ်ငိုၼ်းၵႃႈလႂ် ၵႂႃႇသႂ်ႇတႅၼ်းလႄႈ ပိူၼ်ႈယွၼ်းမႃး ႁႂ်ႈဢဝ်လုၵ်ႈလၢၼ်တႆးႁဝ်း ၵႂႃႇသၢင်ႈၼီႈဢၢပ်ႈပၼ်ဝႃႉ UWSA ဢၼ်လႆႈထုၵ်ႇပၼ်မၢၵ်ႇၵွင်ႈ မၢၵ်ႇမူႉၸိုင်ႈ ယၢမ်းၶိုၼ်းတိုၵ်းတႆးတေႃႇတႆး မိူဝ်ႈတေၼပ်ႉဢဝ်မိူဝ်ႈပီ 2025 တေႃႇထိုင်ပီ 2023 ၼၼ်ႉ မၼ်းလႆႈၵႂႃႇဢဝ်ၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်ဝႃႉၸွႆႈထႅမ်ၼၼ်ႉမႃးႁေ ထုၵ်ႇၼီႈတိတ်းသိၼ်ပိူၼ်ႈၼမ်ႁႅင်းၼႃႇလႄႈ ဢမ်ႇၸၢင်ႈဢဝ်ငိုၼ်းၵႃႈလႂ်ၵႂႃႇသႂ်ႇတႅၼ်းလႄႈ ထၢင်ႇဝႃႈပိူၼ်ႈတေလီမၼ်း မိူၼ်ၸိူင်ႉၼင်ႇဢၼ်မၼ်းဝူၼ်ႉ။ ၵူၺ်းၵႃႈ ၵမ်းလိုၼ်းသုတ်းမႃး ထုၵ်ႇၼီႈပိူၼ်ႈထူမ်ႈႁူဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ တႃႇတေဢဝ်ၵႂႃႇၼၼ်ႉ ၼိုင်ႈၵေႃႉၵႃႈႁိုဝ် ၼိုင်ႈၵေႃႉတေလႆႈဢဝ်သႂ်ႇတႅၼ်းပၼ်ၵႃႈႁိုဝ် ၵွင်ႈၼိုင်ႈလဝ်း တေလႆႈထုၵ်ႇၼီႈပိူၼ်ႈၵႃႈႁိုဝ်ၼႆ ၶူဝ်းၶဵဝ်ႁဝ်းၶႃႈ လိုမ်းဝူၼ်ႉပႅတ်ႈ။ မိူဝ်ႈပၢၼ်ၼၼ်ႉ ၸႂ်ႉတေႃးသဢွၵ်းဢေႃ ဢၼ်တိုၼ်းတိုၼ်းၼၼ်ႉႁေ ႁဵတ်းႁၢႆႉတေႃႇတႆးႁဝ်းၶႃႈမႃး ပၢၼ်သိုပ်ႇပၢၼ်ၸိူင်ႉၼႆ။ ဢမ်ႇၸႂ်ႈဝႃႈၵဝ်ၶႃႈၵျႃႉ ဢမ်ႇၸႂ်ႈဝႃႈၵဝ်ၶႃႈၵတ်ႉၶႅၼ်ႇ ဢမ်ႇၸႂ်ႈဝႃႈၵဝ်ၶႃႈၶႂ်ႈလႃႇသူၸဝ်ႈၼႃႇ။ လွင်ႈတႄႉၼၼ်ႉၼႆ သူၸဝ်ႈဢမ်ႇယွမ်းႁပ်ႉလႆႈသေပွၵ်ႈ။ သူၸဝ်ႈဝူၼ်ႉဝႃႈ ယိပ်းၵွင်ႈႁေ ပဵၼ်ၽၢႆႇထုၵ်ႇမႅၼ်ႈတႃႇသေႇၼၼ်ႉ ဢမ်ႇၸႂ်ႈၶႃႈယဝ်ႉ ၸဝ်ႈၶဝ်။ ပေႃးဝႃႈ မိူင်းတႆးပွတ်းႁွင်ႇ ပဵၼ်ၼႃႈတီႈသူၸဝ်ႈ ၵုပ်ႉၵမ်ဢုပ်ႉပိူင်ႇတႄႉတႄႉၼႆ ႁဵတ်းၶႃႈလႄႈ။ ၵၢၼ်မိူင်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၵၢၼ်ၸိူဝ်ႉၸၢတ်ႈႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၼႂ်းၶူဝ်းၼႂ်းႁွင်ႈ ၼႂ်းၼႃးတိုၵ်းႁႆႈလွၵ်းၼႃး ပေႃႈမႄႈပီႈၼွင်ႉၵူၼ်းမိူင်း မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းသီႇပေႃႉ ၶိုၼ်ႈမိူဝ်းၵႂႃႇထိုင်လႃႈသဵဝ်ႈၼႆႉ တႃသူၸဝ်ႈၵေႃႈ တေဢမ်ႇမွတ်ႇ။ ၵူၺ်းၵႃႈ ႁဵတ်းသင်လႃႇ သမ်ႉပၼ်ပိူၼ်ႈ လဝ်ႈပၢၼ်ႇၶႄႇလႄႈ သိုၵ်းၵူဝ်းၵၢင်ႉၶဝ် မႃးႁဵတ်းၼႆယူႇတိၵ်းတိၵ်းၼႆ။ ၸၼ်ႉၼႆႉ ဢမ်ႇၸႂ်ႈၼႃႈတီႈသွၼ်ႉ၊ ၵွပ်ႈပိူဝ်ႈဝႃႈ ၼႃႈတီႈသွၼ်ႉၼၼ်ႉ ပိူၼ်ႈပၼ်သူယူႇၼၼ်ႉၵူၺ်း၊ ဢၼ်သူဢမ်ႇၸၢင်ႈသွၼ်ႉၼၼ်ႉၶႃႈ ၼႃႈ။ ပေႃးမၼ်းပဵၼ်ၸိူင်ႉၼႆမႃး ၵမ်းၼႆႉႁိုဝ်ၶႃႈ ၵၢၼ်လုၵ်ႉၽိုၼ်ႉတႆးႁဝ်းၶႃႈ မၼ်းတေထိုင်လႂ်။ ဢၼ်ဝႃႈ လုၵ်ႈလၢၼ်ၼေႃႇတႅၼ်းၶိူဝ်းႁဝ်းၶႃႈ သိုပ်ႇဢွၵ်ႇမႃးယဝ်ႉ မၼ်းလူတ်းယွမ်းၵႂႃႇတိၵ်းတိၵ်းၼၼ်ႉ ဢမ်ႇၸႂ်ႈယွၼ်ႉဝႃႈ ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇမီးၼမ်ႉယႃး ဢမ်ႇၶႂ်ႈမီးလုၵ်ႈ ဢမ်ႇၶႂ်ႈမီးလၢၼ် ဢမ်ႇၸႂ်ႈ။ ယွၼ်းၼွမ်းၶႃႈ။ ဢမ်ႇၶႂ်ႈမီးလုၵ်ႈ ဢမ်ႇၶႂ်ႈမီးလၢၼ် ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ ယွၼ်ႉတၢင်းၵႅၵ်ႉတၢင်းပႅတ်ႈလၢႆ ဢၼ်ၵမ်ၵွင်ႈႁေ ႁဵတ်းသိုၵ်းၼၼ်ႉၶႃႈၼႃႈ။ ဢမ်ႇလူဝ်ႇလႆႈႁႄႉႁၢမ်ႈၶႃႈ။ ပိူၼ်ႈၽွမ်ႉတႃႇတေမီးယူႇဝႃႈ လုၵ်ႈၼၼ်ႉ မီးဢွၵ်ႇမႃးယဝ်ႉ ဢမ်ႇလႆႈၸႂ်ႉၵိၼ်ၼၼ်ႉၼေႃႈ မၼ်းပဵၼ်လွင်ႈယႂ်ႇၼႃႈ။ ပဵၼ်ၸဝ်ႈၸႄႈဝဵင်းၵေႃႉလႂ်ၵေႃႈ ၸီႉသင်ႇလူင်းမႃးယဝ်ႉ ၸဝ်ႈၸႄႈဝဵင်းၵေႃႉဢၼ်ၸီႉသင်ႇလူင်းမႃးဝႃႈ ႁၢမ်ႈၵူၼ်း ႁၢမ်ႈၼၢင်းယိင်း ဢမ်ႇလူဝ်ႇလႆႈသႄႉ ဢမ်ႇလူဝ်ႇလႆႈသမ်ႉ ယႃႈႁႄႉၵင်ႈသၼ်ထေႇ ဢၼ်ဝႃႈၼၼ်ႉ မႂ်းၵႄႈၶႆ မႂ်းမူၼ်ႉမႄး ၼႂ်းပိုၼ်ႉတီႈ ဢၼ်မႂ်းဢုပ်ႉပိူင်ႇၼၼ်ႉ ယႃႇႁႂ်ႈၵူၼ်းမိူင်းလႆႈလိူတ်ႇ လႆႈမႆႈ လႆႈႁွင်ႉ လႆႈႁႆႈ ႁဵတ်းၵၢၼ်သူၼ် ၵၢၼ်ႁႆႈ ၵၢၼ်ၼႃး ဢၼ်ႁဝ်းယၢမ်ႈသႂ်ႇ ႁဵတ်းသႂ်ႇၵိၼ်မႃး တီႈမိူဝ်ႈပၢၼ်ပူႇပၢၼ်မွၼ်ႇၼၼ်ႉ ဢၼ်ၼၼ်ႉ ႁႂ်ႈမၼ်းလွတ်ႈလွတ်ႈလႅဝ်းလႅဝ်းၵွၼ်ႇ။ မႂ်းၸင်ႇၶႂ်ႈမႃးဢွၵ်ႇ ၸီႉၵၢၼ်ႁႄႉႁၢမ်ႈၵူၼ်းမိူင်းၼၼ်ႉ တေလီၵႂႃႇဢေႃႈ။ ၸႂ်ႈႁႃႉ ဢမ်ႇၸႂ်ႈ။ မိူၼ်ၸိူင်ႉၼင်ႇဝႃႈ သူဝႃႈ ၼႂ်းၼႃႈတီႈၸႄႈဝဵင်းမိူင်းယႆႁဝ်းၼႆႉ ပဵၼ်ၼႃႈတီႈပႃႇတီႇမႂ်ႇသုင်ၸိုင်ႈတႆးၶဝ် ဢုပ်ႉပိူင်ႇတင်းမူတ်းတင်းသဵင်ႈၼၼ်ႉ ၼႂ်းဝၼ်းမိူဝ်ႈၼႆႉ ၼႂ်းၸႄႈဝဵင်းမိူင်းယႆၼႆႉ ၽူႈလၵ်ႉၵူၼ်းၸူၼ် ၸၵ်ႉၶုတ်ႇႁႆႈ လၵ်ႉၵူႈမဵဝ်းၼႆႉ တႃဝွတ်ႇၶႃႈႁႃႉ။ ဢၼ်ဝႃႈတီႈၼႂ်းၼႃႈတီႈႁဝ်း ဢုပ်ႉပိူင်ႇၵုမ်းၵမ်ၼႆႉ တေဢမ်ႇႁႂ်ႈမၼ်းမီး ယႃႈမႃႉ ယႃႈၽိူၵ်ႇ ယႃႈမဝ်းၵမ် ၵူႈလွင်ႈလွင်ႈ တေဢမ်ႇႁႂ်ႈမီး။ တေဢမ်ႇႁႂ်ႈမီး ဢၼ်ဝႃႈၼၼ်ႉ ဝူၼ်ႉတူၺ်းလီလီၵွၼ်ႇ။ ၵူၼ်းႁဵတ်းၵေႃႈပဵၼ်သူ၊ ၵူၼ်းၶၢႆၵေႃႈပဵၼ်သူ၊ ၵူၼ်းၺွပ်းၵေႃႈပဵၼ်သူ။ ၼႂ်းဝၼ်းမိူဝ်ႈၼႆႉ ၵၢၼ်ဢၼ်သူႁဵတ်းၼၼ်ႉ လွၵ်ႇတႃပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ မႃးပီယၢဝ်းၶၢဝ်းႁိုင်ယဝ်ႉ။ မိူဝ်ႈလဵဝ်ၼႆႉ ထိုင်ၶၢဝ်းယၢမ်းဢၼ်ၽီၶၢႆၼႃႈသူ ၽီလီ ၽီထွတ်ႈ ၽီမျၢတ်ႈ ဢမ်ႇၵျိူၵ်ႈတၢင်းမိူၵ်ႈတၢင်းလိူင်ႇသူ တေၸီႉၼႄသဵၼ်ႈတၢင်းဢၼ်မၢၼ်ႇမႅၼ်ႈလႄႈ တေယႃႉၼႃႈတႃၸိူဝ်ႉၶိူဝ်း ၸုမ်းသိုၵ်းၶူဝ်းၶဵဝ်ၵႂႃႇတိၵ်းတိၵ်းၶႃႈ ၼႂ်းဝၼ်းမိူဝ်ႈၼႆႉၼႃႈ။ ထၢမ်ဝႃႈ ၵူၼ်းဢွၵ်ႇၶၢဝ်ႇၼႆႉ ယႃႇပေသႄႉၶူဝ်းၶဵဝ် ဢမ်ႇလႆႈႁႃႉၼႆ ဢမ်ႇလႆႈၶႃႈ။ ဢၼ်ၶဝ်တႅမ်ႈတၢင်ႇမႃး ၵူႈလွင်ႈလွင်ႈၼႆႉ သူၸဝ်ႈတူၺ်းၶႃႈလူး။ ၸွင်ႇမၼ်းမီးၽွၼ်းလီ ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းသင် မီးၶႃႈ။ ႁဝ်းၶႃႈပဵၼ်ၵူၼ်းမိူင်းၶႃႈလူး၊ ႁဝ်းၶႃႈဢမ်ႇၸႂ်ႈသိုၵ်း။ ၵဝ်ၶႃႈဢမ်ႇၸႂ်ႈသိုၵ်း၊ ၵွပ်ႈပိူဝ်ႈၼႃႇ ၵဝ်ၶႃႈပဵၼ်ၵူၼ်းမိူင်း၊ ၵဝ်ၶႃႈယူႇၽၢႆႇၵူၼ်းမိူင်းႁေလၢတ်ႈ။ ပေႃးဝႃႈယူႇၽၢႆႇၵူၼ်းမိူင်းႁေလၢတ်ႈၵမ်းၼႆႉ မိူၼ်ၸိူင်ႉၼင်ႇဝႃႈ သူယူႇမိူင်းပိူၼ်ႈႁေလၢတ်ႈၼႃႇ၊ မႂ်းမိူဝ်းယူႇတူၺ်းလႄႈ၊ မႂ်းမိူဝ်းဢႃႈပၢၵ်ႇ မႂ်းဢႃႈသူပ်း မႂ်းၼႂ်းပႃႇတီႇမႂ်ႇသုင်ၸိုင်ႈတႆးၵူၺ်းလႄႈ ၼႃႇ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းတၢင်ႉယၢၼ်းဝႃႈ ၵူၼ်းမိူင်းတႆးပွတ်းႁွင်ႇ ဢၼ်မႃးတုၵ်ႉၶယူႇမိူင်းထႆးၼႆႉ တွင်းမႂ်းမီးတႃၼႄႇ။ ဢၼ်ပဵၼ်ၸႂ်ၶူဝ်းၶဵဝ်ႁေဝႃႈ မႃးႁဵတ်းၵၢၼ်ယူႇၼႂ်းမိူင်းထႆးၼႆႉဝႃႈ သူၼႆႉ လပ်းႁူလပ်းတႃ လၢတ်ႈသင်သင် ဢၢႆႈသမ်ႇၽူႈ ဝႃႈၼၼ်ၶႃႈၼႃႇ၊ ၸိုဝ်ႈၽဵတ်ႉမၼ်းၶႃႈၼႃႇ။ ယဝ်ႉ မႂ်းမႃးႁႃတၢႆမိူဝ်ႈၼႆႉ မိူင်းထႆး မိူင်းတႆးႁဝ်း လွတ်ႈလွတ်ႈလႅဝ်းလႅဝ်း ၼႂ်းၼႃႈတီႈ SSPP ၵုမ်းၵမ်ၼၼ်ႉ မႂ်းမႃးႁႃတၢႆမိူဝ်ႈၼႆႉ၊ မႂ်းယႃႇႁႂ်ႈတေႃးသၶဝ်လႆႈဢွၵ်ႇၼႃႇ။ တေလၢတ်ႈၼႄ လွင်ႈတၢင်းၸိူဝ်းၼႆႉ ပိူၼ်ႈႁဵတ်းပၼ်သူၼၼ်ႉ ၼမ်ႉငိူဝ်ႈသူမၼ်း မေႃမူတ်းႁေပွၵ်ႈဢႃႈ။ ပေႃးဝႃႈၼမ်ႉငိူဝ်ႈသူ ပေႃးဝႃႈပိူၼ်ႈဝႃႈၸိူင်ႉၼႆ သမ်ႉဝႃႈပိူၼ်ႈလႃႇသူဢႃႈ၊ လွင်ႈဢၼ်ပိူၼ်ႈလၢတ်ႈၵႂႃႇ လွင်ႈလီၸိူဝ်းၼၼ်ႉ သမ်ႉမူၼ်ႉမႄးႁေပွၵ်ႈ။ ဢၼ်ၵူၼ်းမိူင်းတႆးၶႂ်ႈလႆႈ ဢၼ်ၸုမ်းသင်ႇၶႃႇၶဝ်ၶႂ်ႈလႆႈ ၼႂ်းမိူင်းတႆးႁဝ်းၶႃႈၼၼ်ႉ ဢမ်ႇမီးသင်လူး။ ဢမ်ႇၸႂ်ႈငိုၼ်း ဢမ်ႇၸႂ်ႈၶမ်း ဢမ်ႇၸႂ်ႈၶူဝ်းၶွင် ဢမ်ႇၸႂ်ႈလွင်ႈတၢင်းၸွႆႈထႅမ်၊ ၶႂ်ႈႁႂ်ႈၼိုင်ႈ ပဵၼ်မူႇၼိုင်ႈၸုမ်းလဵဝ်ၵၼ်ႁေ ႁႂ်ႈမီးႁႅင်းယႂ်ႇတႃႇတေၽိုတ်ႉႁိမ် ၼင်ႇႁိုဝ်တေၶႂၢၵ်ႈၼႃႈတီႈ ၼင်ႇႁိုဝ်ပိူၼ်ႈတေ သိုၵ်းၸၢဝ်းၶိူဝ်းတေဢမ်ႇပေႉၵိၼ်ႁဝ်း ၼင်ႇႁိုဝ်မၢၼ်ႈတေဢမ်ႇႁတ်းပေႉၵိၼ်ႁဝ်း။ ၼႂ်းဝၼ်းမိူဝ်ႈၼႆႉ ဢၼ်မၢၼ်ႈမႃးဢုပ်ႉပိူင်ႇမိူင်းတႆးႁဝ်းၶႃႈလႆႈၼႆႉ ပိူၼ်ႈႁဵတ်းလီတေႃႇၵူၼ်းၼႂ်းဝဵင်း ပေႉၵိၼ်ၵူၼ်းဝၢၼ်ႈၼွၵ်ႈ။ ၼင်ႇႁိုဝ်ၵူၼ်းဝၢၼ်ႈၼွၵ်ႈ တေဢမ်ႇၸၢင်ႈၸွႆႈတပ်ႉသိုၵ်းႁဝ်း၊ ၼင်ႇႁိုဝ်ၵူၼ်းဝၢၼ်ႈၼွၵ်ႈ တေဢမ်ႇၸၢင်ႈလဵင်ႉၶဝ်ႈတပ်ႉသိုၵ်းႁဝ်းၼႆ မၢၼ်ႈၼႆႉ ၶဝ်မီးၺၢၼ်ႇပိၺ်ႇၺႃႇ။ ၵူၺ်းၵႃႈ တႆးႁဝ်းၶႃႈလူး ၺၢၼ်ႇပိၺ်ႇၺႃႇတွင်ႈမီးၶႃႈ။ ယူႇၼႂ်းထိူၼ်ႇ ယူႇၼႂ်းၶိူဝ်း ၵူၼ်းဝၢၼ်ႈၼွၵ်ႈ ၼႂ်းၼႃးပၢင်ႇႁဝ်းၶႃႈ ပေႃးဝႃႈသိုၵ်းမၢၼ်ႈၵႂႃႇႁူႉၵႂႃႇႁၼ်ဝႃႈ ၸုမ်းသိုၵ်းထိူၼ်ႇ ယူႇတီႈၼၼ်ႈတီႈၼႆႈ ပေႃႈမႄႈပီႈၼွင်ႉၵူၼ်းမိူင်းဢၼ်တုၵ်ႉၶ ပေႃးဝႃႈၵူၼ်းၼႂ်းဝဵင်းၼႆႉ ႁၼ်လီၵမ်ႉထႅမ်သိုၵ်းမၢၼ်ႈ တင်းပိုၵ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၸႂ်ႈႁႃႉဢမ်ႇၸႂ်ႈၼႆ ၶိုၼ်းၵႂႃႇထတ်းတူၺ်းၶႃႈ။ ဢၼ်ပိူၼ်ႈၵႂႃႇႁၼ်လီၵမ်ႉထႅမ်သိုၵ်းမၢၼ်ႈတင်းပိုၵ်းၼၼ်ႉ ၵွပ်ႈသင်လႃႇ။ မၢၼ်ႈတေဢမ်ႇၶီႇၼဵၵ်းတဵၵ်းတဵင်ၶဝ် တေၵႂႃႇၵျေႃႉလုၵ်ႈယိင်းၼၢင်းသၢဝ်ၶဝ် တေဢဝ်ငိုၼ်းၼၼ်ႉမႃးသိုဝ်ႉဢဝ်လုၵ်ႈယိင်းၼၢင်းသၢဝ်ၶဝ်ထႅင်ႈၵွၼ်ႇၼႃႇ ၼႂ်းဝဵင်းၼၼ်ႉ။ ပေႃးဝႃႈပဵၼ်ၵူၼ်းလူင် တေလႆႈ ပေႃးဝႃႈပဵၼ်ၵူၼ်းလူင်မၢၼ်ႈမႃးလႆႈ မိူၼ်ၸိူင်ႉသြႃႇမႃႉ သြႃႇၵျွင်းတႆး ဢၼ်ပဵၼ်လုၵ်ႈယိင်းၼၢင်းသၢဝ်တႆးၼႆႉ ပိူၼ်ႈတေပၼ်ငိုၼ်းၵႃႈႁူဝ်ႁိုဝ် ဢမ်ႇၼၼ် ငိုၼ်းႁပ်ႉသူးရၢင်းဝၼ်း လၢႆပၢၵ်ႇသႅၼ်ၼႆႉ ပိူၼ်ႈဢဝ်ၸိူဝ်ႉၶိူဝ်းတႆးႁဝ်းၶႃႈၵႂႃႇ ႁဵတ်းၸိူဝ်ႉၶိူဝ်းပိူၼ်ႈလႆႈလႄႈ ယႃႉပႅတ်ႈၸိူဝ်ႉၶိူဝ်းတႆးႁဝ်း ၼင်ႇႁိုဝ်တႆးႁဝ်းတေပဵၼ်ၸႂ်ပိူၼ်ႈၼၼ်ႉၼႆႉ ပိူၼ်ႈႁဵတ်းဢၼ်ၼႆႉမႃးတႃႇသေႇ။ ၵူၺ်းၵႃႈ တႆးႁဝ်းၶႃႈ ဢမ်ႇမေႃပွင်ႇၸႂ်တီႈၼႆႈ။ မိူၼ်ၸိူင်ႉၼင်ႇ ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းႁဝ်းၶႃႈ ယၢမ်ႈလၢတ်ႈဝႆႉဝႃႈ တႆးႁဝ်းၶႃႈၼႆႉ လိုမ်းငၢႆႈၼႃႇ ၸိူဝ်ႉၸၢတ်ႈၸိူဝ်ႉၶိူဝ်း ဝႃႈၼၼ်။ ပေႃးဝႃႈၵႂႃႇလႆႈၽူဝ်မၢၼ်ႈၵေႃႈ ၵႂႃႇမီးလုၵ်ႈၵေႃႈ ၵႂၢမ်းတႆးဢမ်ႇႁူႉ။ ပေႃးၵႂႃႇလႆႈၽူဝ်ၸၢဝ်းၶိူဝ်းလႂ်ၵေႃႈ ၵႂႃႇပဵၼ်ၸၢဝ်းၶိူဝ်းၼၼ်ႉပႅတ်ႈယဝ်ႉ၊ ၵႂၢမ်းတႆးၼႆႉ လိုမ်းပႅတ်ႈယဝ်ႉ။ သူၵႂႃႇတူၺ်း မိူၼ်ၸိူင်ႉၼင်ႇ လွႆ မၢၼ်ႈ မွၼ်း ယၢင်းၶဝ်ၸိူဝ်းၼႆႉ ၶဝ်ဢမ်ႇမီးဝၼ်းလိုမ်းၶႃႈ။ ၵႂၢမ်းၶဝ် ပဢူဝ်းၶဝ်ၸိူဝ်းၼႆႉ ၶဝ်ဢမ်ႇမီးဝၼ်းလိုမ်းၶႃႈ။ ၵွပ်ႈပိူဝ်ႈၼၼ်လႄႈသင်ၼႆ ၸိူဝ်ႉၶိူဝ်းပိူၼ်ႈၼမ်လိူင်ႇလႄႈ ၽႄႈတႃႇတေလႆႈၼႃႈတီႈၶိုၼ်ႈမႃးၼၼ်ႉၼႆႉ ပိူၼ်ႈဢမ်ႇပႅတ်ႈၸိူဝ်ႉၶိူဝ်းလႄႈ ၵႂၢမ်းလၢတ်ႈပိူၼ်ႈၶႃႈ။ တႆးႁဝ်းၶႃႈၼႆႉ ၶႂ်ႈဝႃႈလႄႈဝႃႈ ဢမ်ႇၸႂ်ႈၶႃႈ။ ၼိုင်ႈဢသၢၵ်ႈယႂ်ႇ ၶႅၼ်းငိူဝ်ႈယႂ်ႇတိၵ်းတိၵ်းၶႃႈ။ ပေႃးႁဝ်းၶႃႈလၢတ်ႈၸိူင်ႉၼၼ် သမ်ႉတေၽိတ်းၸႂ်ၶႃႈၼႃႈ၊ ယႃႇၽိတ်းၸႂ်ၶႃႈ။ ၶႃႈႁဝ်းၵေႃႈပဵၼ်တႆးၵေႃႉၼိုင်ႈ။ ၵႂၢမ်းတႆးယႃႇပႅတ်ႈၶႃႈ။ ၵႂၢမ်းပိူၼ်ႈဢဝ်မႃးၸွမ်ၸိမ်လႆႈ၊ ၵူၺ်းၵႃႈ ၵႂၢမ်းတႆးဢၼ်ပဵၼ်ငဝ်ႈၶၢမ်ႇပိုၼ်ႉတႆးႁဝ်း ယႃႇပေပႅတ်ႈၶႃႈၼႃႈ။ လွင်ႈတၢင်းၸိူဝ်းၼႆႉ ပဵၼ်မႃးၸိူင်ႉၼႆ။ ၵမ်းၼႆႉ ပေႃးမိူၼ်ၸိူင်ႉၼင်ႇ ၼႂ်းၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဢုပ်ႉပိူင်ႇၵုမ်းၵမ်ၼႆႉ ပေႃးၶႂ်ႈလႆႈလွင်ႈဢၼ်ဝႃႈ ဢမ်ႇလူဝ်ႇလႆႈႁႄႉႁၢမ်ႈၶႃႈ လွင်ႈၵုမ်းသၼ်ႇထေႇ၊ သူဢဝ်ၼႃႈတီႈသူ ႁႂ်ႈမၼ်းလွတ်ႈလွတ်ႈလႅဝ်းလႅဝ်းလႄႈ ယႃႇမီးလွင်ႈၶီႇၼဵၵ်းတဵၵ်းတဵင်ၼၼ်ႉ ပိူၼ်ႈၵေႃႈၶႂ်ႈမီးလုၵ်ႈလၢင်း။ ပိူၼ်ႈၶႂ်ႈမီးလုၵ်ႈလၢင်းၼၼ်ႉ ၵွပ်ႈသင်၊ မိူဝ်ႈထဝ်ႈမႃးၼၼ်ႉ ဢမ်ႇလႆႈပိုင်ႈဢိင်ၵေႃႉၼိုင်ႈၵေႃႈ ႁႂ်ႈလႆႈပိုင်ႈဢိင်ၵေႃႉၼိုင်ႈ၊ ပိူၼ်ႈၶႂ်ႈမီးၼမ်ၼမ်ၶႃႈ။ ၵူၺ်းၵႃႈ ဢၼ်ပိူၼ်ႈဢမ်ႇၶႂ်ႈမီးလုၵ်ႈမီးလၢင်း ဢမ်ႇၶႂ်ႈၵိူတ်ႇလုၵ်ႈၵိူတ်ႇလၢင်းမႃးၼၼ်ႉ ၵွပ်ႈပိူဝ်ႈဝႃႈ ဢၵျၢင်ႉတၢင်းၵႅၵ်ႉ ၼႂ်းတပ်ႉသိုၵ်းသူ ဢမ်ႇယၢမ်ႈပႅတ်ႈသေပွၵ်ႈ။ မိူဝ်ႈဢၼ်တၢင်းဢဝ်တၢင်းၽိတ်း ဢဝ်တၢင်းၽိတ်း ပေႃႉသႂ်ႇၶုၼ်သႃႇ၊ ၶုၼ်သႃႇဝၢင်းၶိူင်ႈၶျႃႉၵႂႃႇယဝ်ႉ ဢဝ်တၢင်းၽိတ်းၼၼ်ႉ တႃႇတေမႃးပေႃႉပၼ်ၸုမ်း RCSS၊ မၼ်းဢမ်ႇပဵၼ်ၼင်ႇၵၢင်ၸႂ်သူယိူင်းဢၢၼ်းလႄႈ ၼႂ်းဝၼ်းမိူဝ်ႈၼႆႉ လွင်ႈတၢင်းၵႅၵ်ႉၼၼ်ႉ ဢဝ်ၵႂႃႇၸႂ်ႉၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈယဝ်ႉ။ ဢမ်ႇဝႃႈပွတ်းႁွင်ႇထိုင်ပွတ်းၵၢင်ၼႆႉ ပဵၼ်ၸိူင်ႉႁိုဝ် ပႃႇတီႇမႂ်ႇသုင်ၸိုင်ႈတႆး ဢၼ်ဝႃႈၼၼ်ႉ ထိုင်လႆႈၵူၼ်းမိူင်းတုၵ်ႉၶထိုင်တီႈၼၼ်ႈ၊ ထုၵ်ႇလႆႈၶီႇၼဵၵ်းတဵၵ်းတဵင်ထိုင်တီႈၼၼ်ႈၼၼ်ႉ လီလႆႈႁဵတ်း လီလႆႈၸဵၼ်းၸႃး လီလႆႈပွင်ႇၸႂ်ယဝ်ႉၼႃႈ။ ၼိုင်ႈ ပေႃးသူၶႂ်ႈလႆႈပဵၼ်ၽူႈဢွၼ်ႁူဝ်ဢၼ်ၵတ်ႉၶႅၼ်ႇ၊ ၼိုင်ႈ တေဢမ်ႇလႆႈမီးမေးလၢႆၵေႃႉ၊ သွင် မီးငိုၼ်းမႃး တေလႆႈလူင်ႉလူ လုၵ်ႈၼွင်ႉတပႄး လႄႈ ၸီႉၼႄသဵၼ်ႈတၢင်းဢၼ်ပၢႆးပိင်ႇၺႃႇ တႃႇတေတိုၵ်းၽူႈၶဵၼ်ဢွၵ်ႇ ၼႂ်းၼႃႈတီႈဢုပ်ႉပိူင်ႇၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ပေႃးသူမီးတႃတူၺ်းပၢင်သၢင်း ၽၢတ်ႇဢွၵ်ႇ ငဝ်ႈပိုင်းမိူင်း 2008 မၢၼ်ႈ ဝႃႉယွၼ်းပီႈၼႄႇပၢင်သၢင်း ၶၢဝ်းတၢင်း 30 ပီပၢႆ ၶၢဝ်းတၢင်း 30 ပီပၢႆ ၼႃႈတီႈဢုပ်ႉပိူင်ႇပိူၼ်ႈ မၢၼ်ႈၶဝ်ႈဢမ်ႇလႆႈ သိုၵ်းမၢၼ်ႈၶဝ်ႈဢမ်ႇလႆႈ။ ပႃႇတီႇမႂ်ႇသုင်ၸိုင်ႈတႆး ဢဝ်ငမ်းယဵၼ်ၸွမ်းမၢၼ်ႈမႃး ယုမ်ႇယမ်လိၵ်ႈၶူဝ်မၢႆပၢင်လူင် ၼႂ်းၼႃႈတီႈဢုပ်ႉပိူင်ႇ ႁိူဝ်ႈႁိူင်းပိူင်းသႂ် မိူၼ်ႁိုဝ်ဢၼ်ဝႃႈၼၼ်ႉ ၵႂႃႇတူၺ်းလူး။ ဝၢၼ်ႈထိူၼ်ႇလဝ်ႇႁၢမ်း မိူဝ်ႈလဵဝ်သမ်ႉ ပိူၼ်ႈဢဝ်ၸုမ်းၵျႃႉၽႅၼ်ႉၼႆႉ ၵႂႃႇပၵ်းပၼ်ႁေ ၼင်ႇႁိုဝ်ပိူၼ်ႈတေၵဝ်း ႁႂ်ႈၼႂ်းၼႃႈတီႈသူၼၼ်ႉ ဢမ်ႇၼိမ်ဢမ်ႇသဝ်း လႄႈ ဢမ်ႇၶိုၼ်ႈယႂ်ႇလႆႈၼၼ်ႉၼႆႉ ဢမ်ႇၶိုၼ်ႈယႂ်ႇလႆႈၼၼ်ႉၼႃႇ။ ပိူၼ်ႈႁဵတ်းၸိူင်ႉၼႆ တႃႇတေၵဝ်း တႃႇတေၵဝ်းတိၵ်းတိၵ်း ၸွင်ႇပွင်ႇၸႂ်ၼႄႇ။ ၵူၼ်းလူင်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်း SSPP ၶႃႈၼႃႇ၊ ၵူၼ်းလူင်ၼိုင်ႈၵေႃႉၼႆႉ မီးမေး တီႈဢေႇသုတ်းႁႃႈၵေႃႉၶႃႈၼႃႇ၊ တီႈဢေႇသုတ်းႁႃႈၵေႃႉၶႃႈ။ ပေႃးပဵၼ်ဢၢႆႈမႅၼ်းႁႅၼ်ႇၼၼ်ႉ ၶႅၼ်းၼႃႇၶႃႈ။ ၵႂႃႇႁၼ်လုၵ်ႈယိင်းၼၢင်းသၢဝ်ၽႂ်ၵေႃႈ ၶႂ်ႈဢဝ် ၶႂ်ႈဢဝ်ၵႂႃႇတႄႉတႄႉ ၸွင်ႇပီႈၼွင်ႉၶဝ်ႁူႉၼႄႇ။ မၼ်းပဵၼ်ၸိူင်ႉၼၼ်ၶႃႈ။ ပဵၼ်ၸိူင်ႉႁိုဝ်ၶႃႈ၊ ပေႃးဝႃႈၶႃႈႁဝ်းလၢတ်ႈၼႆ မၼ်းတႅၵ်ႇလႅင်းဢိတ်းၶႃႈၼေႃႈ၊ သဵင်ႁႅင်းဢိတ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးၵဵပ်းဢဝ်ၶၢဝ်ႇငဝ်းလၢႆးႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 23၊ 5 လိူၼ် ပီ 2026 ၵၼ်ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ထွမ်ႇၵႂႃႇၸွမ်းၵၼ်ၶႃႈ တေပဵၼ်ၶၢဝ်ႇသင်ၼႆၼၼ်ႉ ထွမ်ႇတူၺ်းၶႃႈၼႃႈ။ တီႉၺွပ်းလႆႈ ၸၢဝ်းၶႄႇ 51 ၵေႃႉ မၢၼ်ႈ 13 ၵေႃႉ ဢၼ်ႁဵတ်းၵၢၼ်ၵဵမ်းၼိူဝ်ဢွၼ်ႊလၢႆႊ ၵျႃးၽႅၼ်ႉ တီႈမိူင်းၶၢၵ်ႇ။ မိူင်းၶၢၵ်ႇၼႆႉ တေပဵၼ် ပေႃးၶႃႈႁဝ်းဢမ်ႇလိုမ်းတႄႉ တေပဵၼ်ၼႂ်းၸႄႈဝဵင်းတၢင်ႉယၢၼ်းၶႃႈယဝ်ႉၼေႃႈ။ ပေႃးဢမ်ႇၸႂ်ႈၵေႃႈ ယွၼ်းၼွမ်းၶႃႈၼႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၵေႃႈ ၽၢတ်ႇဝၢၼ်ႈယၢၼ်မိူင်းမႃးႁိုင်ယဝ်ႉလႄႈ ဢမ်ႇပေႃးတွင်းတီႈလႂ်ပဵၼ်တီႈလႂ်ယဝ်ႉၼႆၶႃႈၼေႃႈ။ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉဝႃႈ ၽွင်းတိုၵ်ႉထဵဝ်ႈမူၺ်ႉ ၵၢၼ်လႅၼ်ငိုၼ်းၼိူဝ်ဢွၼ်ႊလၢႆႊ ၵျႃးၽႅၼ်ႉ လႄႈ ၵၢၼ်တေႃႇလွင် ၵဵမ်းၼိူဝ်ဢွၼ်ႊလၢႆႊယူႇၼၼ်ႉ တီႉၺွပ်းလႆႈ ၵူၼ်းၸၢဝ်းၶိူဝ်းၶႄႇ 51 ၵေႃႉ လႄႈ ၸၢဝ်းၶိူဝ်းမၢၼ်ႈ 13 ၵေႃႉ တီႈၼႂ်းၸႄႈဝဵင်းမိူင်းၶၢၵ်ႇ ၸိုင်ႈတႆးပွတ်းဢွၵ်ႇၶူင်း။ ဢေႃႈ ယွၼ်းၼွမ်းၶႃႈၼေႃႈ ၼႆႉပဵၼ်ပွတ်းဢွၵ်ႇၶူင်းၶႃႈၼေႃႈ။ ၸိုင်ႈတႆးပွတ်းဢွၵ်ႇၶူင်းၼႆယဝ်ႉ။ ၼႂ်းၼႃႈလိၼ် ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ လၢတ်ႈဝႆႉဝႃႈ မိူဝ်ႈၼႂ်းဝၼ်းထီႉ 21၊ 5 လိူၼ် ပီ 2025 ၼၼ်ႉ ၽၢႆႇႁူမ်ႇလူမ်ႈပႃႈတႂ်ႈ ၶွင်ႇသီႇသိုၵ်းမၢၼ်ႈၶဝ် ၶဝ်ႈၵူတ်ႇထတ်းၼႂ်းဝၢၼ်ႈ မၢင်ဝၢၼ်ႈ ၼႂ်းၸႄႈဝဵင်းမိူင်းၶၢၵ်ႇၼၼ်ႉသေ တီႉၺွပ်းလႆႈ ၸုမ်းၵူၼ်းၸိူဝ်းၵဵဝ်ႇၶွင်ႈ ၵၢၼ်လႅၼ်ငိုၼ်းၼိူဝ်ဢွၼ်ႊလၢႆႊ ၵျႃးၽႅၼ်ႉ ၸိူဝ်းၼၼ်ႉ လၢႆၵေႃႉသေယဝ်ႉ သိမ်းလႆႈပႃး ၶိူင်ႈႁပ်ႉလႅင်းၽူင်း ဢိၼ်ႇထႃႇၼႅတ်ႉ လႄႈ ၶွမ်ႇပိဝ်ႇတိူဝ်ႇ ႁူမ်ႈတင်း ၽူၼ်းမိုဝ်းထိုဝ် ဢိၵ်ႇတင်း ၶိူင်ႈၶူဝ်းဢၼ်ၵဵဝ်ႇၶွင်ႈ ထႅင်ႈလၢႆပိူင်ၼႆယဝ်ႉ။ ၼႂ်းၵူၼ်းၸိူဝ်းဢၼ်ၺႃးတီႉၺွပ်း ယွၼ်းၼွမ်းၶႃႈ ၺႃးသိုၵ်းမၢၼ်ႈတီႉၺွပ်းၼၼ်ႉ ယၢမ်းလဵဝ် ၽၢႆႇသွပ်ႇထတ်းၶဝ် တင်းတိုၵ်ႉသိုပ်ႇၵူတ်ႇထတ်းဝႆႉယူႇ။ ၼႂ်းၼၼ်ႉ ပဵၼ်ၵူၼ်းမိူင်းၶႄႇ 51 ၵေႃႉ လႄႈ ၵူၼ်းမိူင်းႁူမ်ႈတုမ်မၢၼ်ႈ 13 ၵေႃႉ ႁူမ်ႈၵၼ်တင်းမူတ်း ပဵၼ် 64 ၵေႃႉ ဝႃႈၼႆ။ ၶွင်ႇသီႇသိုၵ်းမၢၼ်ႈၼႆႉ ၵႆႉၵႆႉပိုၼ်ၽၢဝ်ႇဝႃႈ ႁူမ်ႈမိုဝ်းၵၼ်တင်း မိူင်းၶႄႇသေ ၽဵဝ်ႈမူၺ်ႉ ၵၢၼ်လႅၼ်ငိုၼ်းၼိူဝ်ဢွၼ်ႊလၢႆႊ ၵျႃးၽႅၼ်ႉ လႄႈ ၵဵမ်းၼိူဝ်ဢွၼ်ႊလၢႆႊ တီႈၼႂ်းမိူင်းႁူမ်ႈတုမ်မၢၼ်ႈၼႆသေ ၼႂ်းမိူင်းတႆး လႄႈ ၸွမ်းလႅၼ်လိၼ်ၸိူဝ်းၼၼ်ႉ တင်းတိုၵ်ႉသိုပ်ႇၽဵဝ်ႈ တီႉၺွပ်း ၵူၼ်းတၢင်ႇၸၢဝ်းၶိူဝ်းထႅင်ႈ တင်းၼမ်တင်းလၢႆယူႇ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 20၊ 5 လိူၼ် ပူၼ်ႉမႃးၼၼ်ႉ တီႈဝဵင်းမိူင်းၶၢၵ်ႇၼၼ်ႉ တီႉၺွပ်းလႆႈ ၵူၼ်းၸၢဝ်းၶိူဝ်းၶႄႇ 50 ၵေႃႉ၊ ၵူၼ်းမိူင်းလၢဝ်း ၼိုင်ႈၵေႃႉ လႄႈ ၵူၼ်းမိူင်းႁူမ်ႈတုမ်မၢၼ်ႈ 11 ၵေႃႉၼႆ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 23၊ ၼႂ်းဝၼ်းထီႉ 23 ၼႂ်းဝၼ်းထီႉ 23 ၼၼ်ႉၼႆၶႃႈၼေႃႈ။ ၵမ်းၼႆႉႁဝ်းၶႃႈ ပေႃးဝႃႈႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ၸိူင်ႉၼႆၼႆႉ တေမီးၽွၼ်းလီပုၼ်ႈတႃႇၵူၼ်းမိူင်းႁႃႉ တေဢမ်ႇမီးၽွၼ်းလီပုၼ်ႈတႃႇၵူၼ်းမိူင်းႁႃႉၼႆ ၶိုၼ်းဝူၼ်ႉတူၺ်းလီလီၶႃႈ။ တီႈဢၼ်ဝႃႈၵူၼ်းမိူင်းႁဝ်းၶႃႈ တေပဵၼ်ၸိူင်ႉႁိုဝ် တေၵႂႃႇၸွမ်းငဝ်းလၢႆးၸိူင်ႉႁိုဝ် ဢၼ်ဝႃႈၼၼ်ႉ လီလႆႈပၵ်းတႃပႂ်ႉတူၺ်းၸွမ်းၼင်ႇပိူင်ပဵၼ်ၼၼ်ႉတႄႉတႄႉ။ ၵူၺ်းၵႃႈ ဢၼ်ႁဝ်းၶႃႈတေလႆႈႁူႉႁၼ်ဝႃႈ ပဵၼ်ၵူၼ်းၸၢဝ်းၶိူဝ်း ဢၼ်တုၵ်ႉၶသေပိူၼ်ႈၼၼ်ႉ ပဵၼ်တႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ပဵၼ်တႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈသင်လႄႈ ႁဝ်းၶႃႈသမ်ႉတေ ၵူမ်ႈႁူဝ်ပႂ်ႉႁႂ်ႈၸုမ်းသိုၵ်းမိူၵ်ႈၶူဝ်းၶဵဝ်ၼၼ်ႉ မႃးၸီႉသင်ႇၸတ်းၵၢၼ်ႁႂ်ႈတႆးႁဝ်းၶႃႈ တူၵ်းတႅမ်ႇၵႂႃႇတိၵ်းတိၵ်းၼႆႉ တေလီယူႇၶႃႈႁႃႉၼႆ ၶိုၼ်းဝူၼ်ႉပႆၶႃႈၼႃႈ။ ဢၼ်ၼႆႉၵေႃႈ ၵူၼ်းမိူင်းႁဵတ်းၵၢၼ်တီႈမိူင်းယႆ ၼႂ်းၸိုင်ႈတႆးပွတ်းႁွင်ႇ ထုၵ်ႇၸုမ်းသိုၵ်းၶူဝ်းၶဵဝ် ထုၵ်ႇၸုမ်းသိုၵ်းၶူဝ်းၶဵဝ် ၶဝ်ၺွပ်းသႂ်ႇၶွၵ်ႈ လူၺ်ႈဢမ်ႇႁူႉတၢင်းၽိတ်းသင်ၼၼ်ႉ ဢၼ်ၼႆႉၵေႃႈ ပိုင်ႈဢိင်ဢၵူဝ်း ၸၢႆးဝၼ်းႁဝ်းၶႃႈ ဢွၵ်ႇၶၢဝ်ႇပၼ်ဢိတ်းၼိုင်ႈ။ ပေႃးပဵၼ်ၸၢဝ်းၶိူဝ်းၶႄႇ လႄႈ ၸၢဝ်းၶိူဝ်းၵူဝ်းၵၢင်ႉၶဝ်ၼၼ်ႉ သိုၵ်းၶူဝ်းၶဵဝ်ႁဝ်းၶႃႈ ဢမ်ႇႁတ်းတၵ်ႉသဵင် ႁဵတ်းသင်လႄႈ ပေႉၵိၼ်တႆးႁဝ်းၶႃႈ ပေႃးတၢၼ်ႇၼႆႉၶႃႈလႃႇ။ ယွၼ်ႉဝႃႈ ၵူၼ်းမိူင်းတႆးၼႆႉ ဢမ်ႇမီးတၢင်းတႃႇတေတေႃႇသူႈလႄႈ ဢမ်ႇၸၢင်ႈပိုင်ႈဢိင်ၽႂ်ယဝ်ႉၶႃႈႁႃႉ။ မိူၼ်ၸိူင်ႉၼင်ႇဝႃႈ ၼႂ်းၸႄႈဝဵင်းမိူင်းယႆၼႆႉ မိူဝ်ႈဢၼ်တၢင်းသိုၵ်းၶူဝ်းၶဵဝ် SSPP ဝႃႈ ပဵၼ်မိူင်းတႆးလႄႈ ၸုမ်းသိုၵ်းတႆးႁဝ်းၶႃႈ မႃးဢုပ်ႉပိူင်ႇမူတ်းယဝ်ႉ။ ၵမ်းၼႆႉ ဢၼ်ပဵၼ်ၸဝ်ႈၸႄႈဝဵင်းၶဝ်ၸိူဝ်းၼႆႉ ၶႃႈႁဝ်းဢမ်ႇၶႂ်ႈဢွၵ်ႇၸိုဝ်ႈသေ ၸင်ႇလၢတ်ႈပွင်ႇထိုင် ပီႈၸၢႆးဝၼ်းႁဝ်းၶႃႈ ႁႂ်ႈလၢတ်ႈၼႄပၼ် ႁႂ်ႈၵူၼ်းမိူင်းတင်းၼမ်လႆႈႁူႉ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းယႆႁဝ်းၶႃႈၼႆႉ ၵူၼ်းသူႇသမ်းၵိၼ်ယႃႈမဝ်းၵမ်လႄႈ ၽူႈလၵ်ႉၵူၼ်းၸူၼ် ၼမ်လိူင်ႇၶိုၼ်ႈမႃး။ ဢၼ်ၸႃႉသူႇသမ်းၵိၼ်ယႃႈမဝ်းၵမ်ၼၼ်ႉ ၵႂႃႇတၢင်ႇတီႈၸဝ်ႈၸႄႈဝဵင်းၶဝ်ၵေႃႈ ဢမ်ႇႁဵတ်းသင်ၼႆသေ ၵမ်းၼႆႉ ဢၼ်ထၢင်ႇၽိတ်း ဢၼ်ၶဝ်ဢမ်ႇလႆႈႁဵတ်းၼၼ်ႉ သမ်ႉမႃးၺွပ်းသေ ဢဝ်ၵႂႃႇသႂ်ႇၶွၵ်ႈယဝ်ႉ ယွၼ်းၵႃႈထႆႇတူဝ် ၼိုင်ႈၵေႃႉ 2500,000။ ဢၼ်ၼႆႉ ၵူၼ်းႁဵတ်းၵၢၼ်ၵိၼ်ဝၼ်းလႂ်ဝၼ်းၼၼ်ႉၼၼ်ႉ တေဢဝ်ငိုၼ်းၵႃႈလႂ်ၵႂႃႇထုတ်ႇဢဝ်ၶႃႈလႃႇ။ ဢၼ်ၸၢႆးၵေႃႉၼၼ်ႉ မီးၸၢႆးၵေႃႉၼိုင်ႈ ဢၼ်ၶဝ်ၺွပ်းၵႂႃႇ လႆႈၶၢဝ်းတၢင်း 15 ဝၼ်းယဝ်ႉ။ ၵူၼ်းလူင်ၼႂ်းဢိူင်ႇၼႂ်းပွၵ်ႉ ၵႂႃႇလၢတ်ႈၵေႃႈ ဢမ်ႇယုမ်ႇဝႃႈ မၼ်းၼႄး မၼ်းဝႃႈပဵၼ်ၵူၼ်းၵႃႉယႃႈမႃႉ ဢဝ်ယႃႈမႃႉၵႂႃႇၶၢႆပၼ်ၵူၼ်းဝၢၼ်ႈၵူၼ်းမိူင်းၼႆသေ တီႉၺွပ်းၵႂႃႇသႂ်ႇၶွၵ်ႈ လႆႈၶၢဝ်းတၢင်း 15 ဝၼ်းယဝ်ႉ။ ႁဵတ်းသင်ၵူၼ်းလူင်ၼႂ်းဝၢၼ်ႈ ၵႂႃႇထွၵ်ႇၶၢမ်ႇဢဝ်ၵေႃႈ ဢမ်ႇပွႆႇ၊ ၵူၺ်းၵႃႈသမ်ႉ လႆႈယွၼ်းၵႃႈထုတ်ႇတူဝ်ၼၼ်ႉ တႃႇ 2500,000 ၼႆ။ ၵူၼ်းၸၢႆးၵေႃႉၼႆႉ ဢမ်ႇၶႂ်ႈဢွၵ်ႇၸိုဝ်ႈၼင်ႇၵဝ်ႇၶႃႈ၊ ၵူၺ်းၵႃႈဝႃႈ လၢတ်ႈဝႃႈပဵၼ်ၼႂ်းၸႄႈဝဵင်းမိူင်းယႆၵူၺ်းၵေႃႈ ပေႃးယဝ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈလၢတ်ႈၵႂႃႇတႄႉတႄႉၼႆ ၵမ်းၼႆႉ ဢၼ်ၵေႃႉၶဝ်ႁူႉၸၵ်းၸိုဝ်ႈလႄႈ ၵေႃႉသူင်ႇၶၢဝ်ႇၼၼ်ႉ ၶဝ်တိုၼ်းတေဢမ်ႇပွႆႇ ႁႂ်ႈမီးလူမ်းႁၢႆၸႂ်ယူႇယဝ်ႉၶႃႈ။ ၶႃႈႁဝ်းပဵၼ်ၵူၼ်းမိူင်းယႆၵေႃႉၼိုင်ႈ လီၸဵပ်းၸႂ်တႄႉတႄႉ။ ၶႃႈႁဝ်းဢမ်ႇၶႂ်ႈႁၼ်ၵေႃႈလႆႈႁၼ် ဢမ်ႇၶႂ်ႈၺႃးၵေႃႈလႆႈၺႃးမႃးယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၵူၼ်းဢၼ်ႁႃၸဝ်ႉၵိၼ်ၶမ်ႈ မိူၼ်ၸိူင်ႉၼင်ႇႁဝ်းၶႃႈ ၵႂႃႇႁဵတ်းၵၢၼ်ႁႃလဵင်ႉတွင်ႉၼၼ်ႉ တိုၵ်ႉမႃးၼႄးဝႃႈပဵၼ်ၵူၼ်းၶၢႆယႃႈမဝ်းၵမ်ၼႆသေ ၺွပ်းၵႂႃႇသႂ်ႇၶွၵ်ႈၼႆႉ ဢမ်ႇထုၵ်ႇလီပဵၼ်ၶႃႈဢေႃႈ။ ပီႈၸၢႆးဝၼ်းႁဝ်းၶႃႈ ပိုင်ႈဢိင်ဢၵူဝ်း ယႂ်ႇယႂ်ႇၼမ်ၼမ်ၶႃႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉၼႆႉ မၼ်းတေပဵၼ်ၸိူင်ႉႁိုဝ်ၶႃႈၼၼ်ႉ သူၸဝ်ႈယူႇၼႂ်းပိုၼ်ႉတီႈ တေဢမ်ႇႁူႉၶႃႈႁႃႉ။ ဝႃႈလႃႈၵေႃႈ ၵူၼ်းလူင်ၽူႈဢွၼ်ႁူဝ် ပဵၼ်ၵေႃႉၸီႉသင်ႇၶႃႈ။ ဢၼ်ၼႆႉ မၼ်းတေႁိုဝ်ပိူင်ႈၵၼ်တင်းၸုမ်းၵျႃးၽႅၼ်ႉလႄႈၸူၼ်ၶႃႈလႃႇ။ ၵူၼ်းမိူင်းဢမ်ႇလႆႈႁဵတ်းတၢင်းၽိတ်း သမ်ႉၵၢဝ်ႇၼႄတၢင်းၽိတ်း။ ဢၼ်ၵူၼ်းၵိၼ်သူႇသမ်းယႃႈမဝ်းၵမ် ပေႃႈမႄႈပီႈၼွင်ႉၵူၼ်းမိူင်းၵႂႃႇတၢင်ႇသမ်ႉ ဢမ်ႇၵႂႃႇတီႉ ဢမ်ႇၵႂႃႇၺွပ်းၼႆႉ ပွင်ႇဝႃႈ သူၶႂ်ႈယႃႉၸိူဝ်ႉၶိူဝ်းတႆး ၶႂ်ႈယႃႉၸိုဝ်ႈသဵင်တႆး ၶႂ်ႈႁဵတ်းႁႂ်ႈၵူၼ်းမိူင်းတႆး ၸိုဝ်ႈသဵင်ၼဝ်ႈ ၸိူင်ႉၼၼ်ၶႃႈႁႃႉၼႆ ၶိုၼ်းဝူၼ်ႉတူၺ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႂ်ႈသႄႉၼႃႇ ၶႂ်ႈလႃႇၼႃႇ ၶႂ်ႈဝႃႈၼႃႇ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ တႃၵူၼ်းမိူင်းႁဝ်းၶႃႈၼႆႉ မၼ်းၼမ်သေတႃသူ လၢႆပုၼ်ႈၶႃႈၼႃႇ။ မၼ်းပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇ ဢၼ်တီႈၶၢဝ်ႇငၢဝ်းၽၢႆႇတႆး ၵူႈလွင်ႈလွင်ႈ တႅမ်ႈတၢင်ႇဝႆႉၼၼ်ႉၶႃႈၼႃႇၼေႃႈ။ ဝၼ်းထီႉ 18 5 လိူၼ် ပီ 2026 ၼႃႇၶႃႈ။ တီႈမူႇၸေႊ တီႈၸႄႈဝဵင်းမူႇၸေႊ တီႉၺွပ်းလႆႈၵူၼ်းႁဵတ်းၵၢၼ် လွၵ်ႇလႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊ မၢင်ၸိူဝ်းထႅင်ႈ။ ဝၼ်းထီႉ 18 5 လိူၼ် ပီ 2026 ၶၢဝ်ႇဝဵင်းမူႇၸေႊ လႆႈႁူႉၸွမ်းတီႈၵူၼ်းပိုၼ်ႉတီႈၶဝ်လၢတ်ႈဝႃႈ မိူဝ်ႈၼႂ်းဝၼ်းထီႉ 17၊ 5 လိူၼ် ပီ 2026 ဝၢႆးဝၼ်းၼၼ်ႉ တီႈႁိူၼ်းသွင်လင် ၼႂ်းပွၵ်ႉၸုမ်း ၸုမ်ႇၸေႃႇ ဝဵင်းမူႇၸေႊ လႅၼ်လိၼ်ၶႄႇ မိူင်းတႆးပွတ်းႁွင်ႇ လႆႈတီႉၺွပ်း ၵူၼ်းႁဵတ်းၵၢၼ်လွၵ်ႇလႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆးထႅင်ႈ မၢင်ၸိူဝ်းဝႃႈၼႆ။ လွင်ႈဢၼ်တီႉၺွပ်း ၵူၼ်းႁဵတ်းၵၢၼ်လွၵ်ႇလႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆး တီႈဝဵင်းမူႇၸေႊၼႆႉ မိူဝ်ႈၼႂ်းဝၼ်းထီႉ 17၊ 5 လိူၼ် ပီ 2026 ၺွပ်းလႆႈ 55 ၵေႃႉၼႆ ၵူၼ်းပိုၼ်ႉတီႈ ၽူႈၸၢႆးၵေႃႉၼိုင်ႈ လၢတ်ႈၼႄၼင်ႇၼႆ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ၸိူဝ်းပဵၼ်ထဝ်ႈၵႄႇ ၸဝ်ႈငိုၼ်းသႃႇ ဢၼ်ႁဵတ်းၵၢၼ်လွၵ်ႇလႅၼ်ၵိၼ်ငိုၼ်း လႄႈ ၽူႈမီးပုၼ်ႈၽွၼ်း ၵူၼ်းၶႄႇၵမ်ႈၽွင်ႈတႄႉ လွတ်ႈၵႂႃႇ ဝႃႈၼႆ။ ၵူၼ်းၼႂ်းပိုၼ်ႉတီႈထႅင်ႈၵေႃႉၼိုင်ႈ လၢတ်ႈဝႃႈ ၵၢၼ်လွၵ်ႇလႅၼ်ၵိၼ်ငိုၼ်း ၵျႃးၽႅၼ်ႉ ၼိူဝ်ဢွၼ်ႊလၢႆး လႄႈ KTV ႁဵတ်းတီႈပၢင်ၼႃးသေ ၸုမ်းသိုၵ်းလႄႈ ၸုမ်းႁူမ်ႈပွင်ၶဝ် ၶဝ်ႈတီႉၺွပ်းယဝ်ႉ ၼၢင်းယိင်းမၢၼ်ႈ ၸိူဝ်းႁဵတ်းၵၢၼ်တီႈၼၼ်ႈ လႆႈၺႃးၺွပ်းတင်းၼမ် ဝႃႈၼႆ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ ၵူႈပွၵ်ႈဢၼ်ၺွပ်းလႆႈ ၵၢၼ်လွၵ်ႇလႅၼ်ငိုၼ်း ၼိူဝ်ဢွၼ်ႊလၢႆးၼၼ်ႉ ၵမ်ႈၼမ် ဢမ်ႇၺွပ်းလႆႈ တူဝ်ယႂ်ႇမၼ်းသေ ပွၵ်ႈၵမ်းၼႆႉၵေႃႈ ဢမ်ႇၺွပ်းလႆႈ ၵူၼ်းၶႄႇၸိူဝ်းပဵၼ်ၸဝ်ႈၶွင်ၵၢၼ်လွၵ်ႇလႅၼ် ၼိူဝ်ဢွၼ်ႊလၢႆးၼၼ်ႉ ၼင်ႇၵဝ်ႇ။ ၼၢင်းယိင်းၵေႃႉဢၼ်ၸမ်ၸႂ်တင်း ၵၢၼ်လွၵ်ႇလႅၼ်ငိုၼ်း ၼိူဝ်ဢွၼ်ႊလၢႆးၼၼ်ႉဝႃႈ သင်ၺွပ်းလႆႈၵူၼ်းၶႄႇၸိုင် ဢဝ်ငိုၼ်းယွၼ်ႇပၼ်ပဵၼ်သႅၼ်သေ ၶိုၼ်းထုတ်ႇဢဝ်ၵႂႃႇ ၵူၼ်းႁဵတ်းၵၢၼ်လုမ်းမိူင်းမၢၼ်ႈၶဝ်ၵေႃႈ မီးလွင်ႈႁႂ်ႈဢဝ်ငိုၼ်းသေ ထုတ်ႇဢဝ်ၶိုၼ်းယူႇ ဝႃႈၼႆ။ ဝဵင်းမူႇၸေႊၼႆႉ ၶွမ်ႇပၼီႇ လွၵ်ႇလႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆး ဢၼ်ၸဝ်ႈၶွင်ပဵၼ်ၵူၼ်းၶႄႇ ဢွၼ်ႁူဝ်ၼၼ်ႉ တိုၵ်ႉမီးဝႆႉမွၵ်ႈ 150 ၵေႃႉၼႆႉသေ လႆႈႁူႉဝႃႈ ၸိူဝ်းၶဝ် ၶၢတ်ႈႁိူၼ်းၼႂ်းပွၵ်ႉသေ ႁဵတ်းၵၢၼ် လႄႈ ၵႆႉၵႆႉၶၢႆႉတီႈယူႇသေ ႁဵတ်းၵၢၼ်သိူင်ႇလပ်ႉဝႆႉယူႇ ဝႃႈၼႆ။ ဢိင်ၼိူဝ်ၶေႃႈပိုၼ်ၽၢဝ်ႇ လူင်ပွင်ၸိုင်ႈသေ မိူဝ်ႈၼႂ်းဝၼ်းထီႉ 17၊ 5 လိူၼ် ပီ 2026 ယၢမ်းဝၢႆးဝၼ်းၼၼ်ႉ ၶဝ်ႈၵူတ်ႇထတ်းႁိူၼ်းလင်ၼိုင်ႈ ၼႂ်းပွၵ်ႉၸုမ်ႇၸေႃႇ ဝဵင်းမူႇၸေႊ ၺွပ်းလႆႈ ၵူၼ်းၶႄႇသီႇၵေႃႉ လႄႈ ၵူၼ်းမိူင်းမၢၼ်ႈ 34 ၵေႃႉ ႁူမ်ႈတင်းသဵင်ႈ 38 ၵေႃႉ ႁူမ်ႈတင်း ၽူင်း 155 ၶိူင်ႈ၊ ၶွမ်ႇပိဝ်ႇတႃႇ 30 ၶိူင်ႈ၊ ငိုၼ်းၶႄႇ 10,000 ယွၼ်ႇ၊ ငိုၼ်းမၢၼ်ႈ 10 သႅၼ် လႄႈ လူတ်ႉၵႃးသွင်လမ်း ဝႃႈၼႆ။ ဝၢႆးၼၼ်ႉ မိူဝ်ႈယၢမ်းဝၢႆးဝၼ်းၼၼ်ႉ သိုပ်ႇၶဝ်ႈၵူတ်ႇထတ်းႁိူၼ်းထႅင်ႈလင်ၼိုင်ႈ ၼႂ်းပွၵ်ႉၼၼ်ႉသေ ၺွပ်းလႆႈၵူၼ်းမိူင်းမၢၼ်ႈသီႇၵေႃႉ ႁူမ်ႈတင်း ၽူင်း 95 ၶိူင်ႈ 15 ၶိူင်ႈ လႄႈ ထႅပ်ႉလဵတ်ႉ ၼိုင်ႈၶိူင်ႈ လႄႈ ၸၢၵ်ႈဝၢႆႇၾၢႆႇ သွင်ၶိူင်ႈထႅင်ႈၼႆ ပိုၼ်ၽၢဝ်ႇဝႆႉၼင်ႇၼႆ။ လိူဝ်သေၼၼ်ႉ မိူဝ်ႈၼႂ်းဝၼ်းထီႉ 16 ၼၼ်ႉ ဝၼ်းထီႉ 16၊ 5 လိူၼ် ပီ 2026 ၼၼ်ႉၵေႃႈ ၸဝ်ႈၶွင်လႄႈ ၵူၼ်းႁဵတ်းၵၢၼ် လွၵ်ႇလႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆး ၵူၼ်းၶႄႇၸိူဝ်း ထၢင်ႇထိူမ်ဝႃႈ ပၢႆႈမႃးတၢင်းမျႃႉဝတီႇၼၼ်ႉ လုၵ်ႉတီႈမူႇၸေႊသေ ၸႂ်ႉတိုဝ်းသဵၼ်ႈတၢင်းလပ်ႉ ပၢႆႈၶဝ်ႈၵႂႃႇၽၢႆႇမိူင်းၶႄႇ ၸိူဝ်းၼႆႉၵေႃႈ မီးယူႇၼႆ ၵူၼ်းပိုၼ်ႉတီႈၶဝ် လၢတ်ႈၼႄၼင်ႇၼႆ။ တီႈဝဵင်းမူႇၸေႊၼႆႉ ပဵၼ်ဝဵင်းလွင်ႈယႂ်ႇ ၵၢၼ်ၵႃႉၶၢႆ လႅၼ်လိၼ်ၶႄႇ မိူင်းတႆးသေ လႆႈပဵၼ်မႃး ဢွင်ႈတီႈငဝ်ႈငုၼ်း ၵၢၼ်လွၵ်ႇလႅၼ်ဢွၼ်ႊလၢႆး ဢၼ်ၸဝ်ႈၶွင် ဢၼ်ၸဝ်ႈၶွင်ၵုမ်ႇပၼီႇ ၵူၼ်းၶႄႇၶဝ် ဢွၼ်ႁူဝ်ႁဵတ်းမႃး ၶၢဝ်းတၢင်းလၢႆပီၼၼ်ႉယဝ်ႉ။ ဝၢႆးသေပီ 2021 ၼၼ်ႉ ၵၢၼ်ၵျႃးၽႅၼ်ႉ တိူဝ်းၼမ်မႃးသေ ၼႂ်းၵႄႈၵူၼ်းမိူင်း ၵူၼ်းပိုၼ်ႉတီႈၶဝ် ဢွၼ်ၵၼ်ထတ်းသၢင်ဝႃႈ လွင်ႈတီႉၺွပ်းၼႆႉ ၵမ်ႈၼမ်လႆႈႁၼ်ၺွပ်းၵူၼ်းႁဵတ်းၵၢၼ်မၼ်းၵူၺ်း ၸၼ်ႉပႃႈတႂ်ႈၶဝ်ၵူၺ်း ဝႃႈၼႆ။ ဢၼ်ပဵၼ်လဝ်ႈပၢၼ်ႇယႂ်ႇ တူဝ်ယႂ်ႇ ဢၼ်ပဵၼ်ၸဝ်ႈၶွင်ၵုမ်ႇပၼီႇ ဢွၼ်ႁူဝ်ၼၼ်ႉ ဢမ်ႇတွၼ်ႉၺွပ်းလႆႈသေပွၵ်ႈ။ ပေႃးၺွပ်းလႆႈၼိုင်ႈၵေႃႉၵေႃႈ တေလႆႈငိုၼ်းၼမ်။ ဢၼ်ၼႆႉပဵၼ်ၽၢႆႇ ၵူၼ်းႁဵတ်းၵၢၼ်လုမ်းမိူင်းမၢၼ်ႈၶဝ် လႆႈႁပ်ႉငိုၼ်းသေ ၶိုၼ်းပွႆႇတူဝ်ၵႂႃႇၵူၺ်း။ ၵွပ်ႈပိူဝ်ႈၼၼ်လႄႈ ဢၼ်ၶဝ်ၺွပ်းလႆႈမႃးၸိူဝ်းၼႆႉ ပေႃးၶဝ်လႆႈငိုၼ်းၵေႃႈ ၶဝ်ပွႆႇၵႂႃႇ။ ဢၼ်ၶဝ်တေလႆႈငိုၼ်းမႃးၼၼ်ႉ ၶဝ်တေလႆႈၼမ်ႁေ ဢၼ်ၵဝ်သုမ်းလႄႈ ၶဝ်ဢမ်ႇၵူဝ်သဵင်ႈငိုၼ်းၶႃႈ ၸၢဝ်းၶိူဝ်းၶႄႇၸိူဝ်းၼႆႉၼႆႉ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးထတ်းတူၺ်းၸွမ်းငဝ်းလၢႆးပိူင်ပဵၼ်ၸိူဝ်းၼႆႉၼႆႉ ၸွင်ႇလီၸႂ်လဵၵ်ႉၶႃႈ။ ၸွင်ႇလီၸႂ်လဵၵ်ႉ ၼႂ်းမိူင်းတႆးၼႆႉ တွင်ႇမၼ်းပႃးယွၵ်းယွႆႈ တွင်ႇမၼ်းပႃးၵွႆၽီမၼ်းလီႁိုဝ်လႃႇ။ သိုၵ်းၶူဝ်းၶဵဝ် တွင်ႇပႃးႁၼ်ၼမ်ႉငိူဝ်ႈတူဝ်ၸဝ်ႈၵဝ်ႇလီၶႃႈ။ ႁႃႉ ၸွင်ႇပႃးႁၼ်လီၶႃႈ ၼႂ်းဝၼ်းမိူဝ်ႈၼႆႉ တူဝ်ပတ်းပိုၼ်ႉဢမ်ႇၸႂ်ႈၶႃႈၼႆႉ ၼႂ်းၼႃႈတီႈသူၵုမ်းၵမ် လႄႈ ၼႂ်းၼႃႈတီႈဝႃႉ UWSA ၵုမ်းၵမ် ပဵၼ်ၸုမ်းၵျႃးၽႅၼ်ႉၵႂႃႇ ၵူႈတီႈၵူႈတၢင်း ၸွင်ႇၸႂ်ႈၶႃႈ။ ယိၼ်းၸူမ်းၼႆႉ မႂ်ႇသုင်ၵူႈၵေႃႉၶႃႈ။